50 ဢမ်ႇၼၼ်ၵေႃႈ တူဝ်ၼပ်ႉ 05။ ၵူၼ်းၸႂ်ႉတူဝ်ၼပ်ႉ 50 ဢမ်ႇၼၼ်ၵေႃႈ ၵူၼ်းၸႂ်ႉတူဝ်ၼပ်ႉ 05 ပဵၼ်ၵူၼ်းၵျိူၵ်ႈယူႇၵတ်းၵတ်းယဵၼ်ယဵၼ် ပဵၼ်ၵူၼ်းဢၼ်ၵျိူၵ်ႈလွင်ႈပေႇတၢင်ႇၵႃႇလႃး တႆႈတဵၼ်းတႆႈဢၢင်း သမ်ႉလၢႆး သၵ်းလၢႆး သမ်ႉလၢႆး ပဵၼ်ၵူၼ်းဢၼ်ၵျိူၵ်ႈၽိင်ႈထုင်းမိူဝ်ႈၵဝ်ႇမိူဝ်ႈၵွၼ်ႇ မိူဝ်ႈမိုၼ်ႇသိုၼ်းၵွၼ်ႇ။ ဢမ်ႇလူင်ဢမ်ႇလိုမ်းလွင်ႈထုင်းၵဝ်ႇၽိင်ႈၵဝ်ႇ ပဵၼ်ၵူၼ်းဢၼ်ၵျိူၵ်ႈ ၽြႃးၵဝ်ႇ ၵွင်းမူးၵဝ်ႇ ၵျွင်းၵဝ်ႇ လိၵ်ႈၵဝ်ႇ ၶွင်ၵဝ်ႇမိူဝ်ႈမိုၼ်ႇသိုၼ်းၵွၼ်ႇ ၶွင်ၵဝ်ႇၶွင်မွၼ်မိူဝ်ႈမိုၼ်ႇသိုၼ်းၵွၼ်ႇ ပဵၼ်ၵူၼ်းၵျိူၵ်ႈလွင်ႈဢၼ်ၶွင်ၵဝ်ႇၶွင်မွၼ် ပဵၼ်ၵူၼ်းမီးပၢႆးဝူၼ်ႉ မိူဝ်ႈပူၼ်ႉမႃးပဵၼ်ႁဵင်ႁဵင်ပီ တႃႇတေလႅၵ်ႈလၢႆႈၵေႃႈ ယၢပ်ႇတႄႉတႄႉ။ ပဵၼ်ၵူၼ်းဢၼ်ၸုၵ်းမၼ်ႈၼိူဝ်တၢင်းယုမ်ႇယမ်ၸဝ်ႈၵဝ်ႇ ပဵၼ်ၵူၼ်းဢၼ်ယုမ်ႇယမ်တူဝ်ၵဝ်ႇၶိုၼ်း ပဵၼ်ၵူၼ်းဢၼ်ဢမ်ႇၵျိူၵ်ႈလွင်ႈလႅၵ်ႈလၢႆႈ ပဵၼ်ၵူၼ်းမၼ်ႈၸႂ်ၼႂ်းဢၼ်ၸဝ်ႈၵဝ်ႇယုမ်ႇယမ် ၵူၺ်းၵႃႈပဵၼ်ၵူၼ်းဢၼ်ၵျိူၵ်ႈဢၢၼ်ႇလိၵ်ႈ ၵျိူၵ်ႈတူၺ်းလိၵ်ႈ ၵျိူၵ်ႈႁဵၼ်းႁူႉ ၵျိူၵ်ႈလဵပ်ႈႁဵၼ်း ၵျိူၵ်ႈႁဵတ်းသၢင်ႈ ၽဝၸၢတ်ႈၵဝ်ႇ မီးလွင်ႈၶိုၼ်ႈယႂ်ႇမႂ်ႇသုင် မီးလွင်ႈႁႃလဵင်ႉတွင်ႉလႆႈ ႁႃလဵင်ႉသၢႆၸႂ်လႆႈ။ ၵူၼ်းမီးတူဝ်ၼပ်ႉ 50 05 ဢမ်ႇယၢမ်ႈပႂ်ႉၵိၼ်ပိူၼ်ႈ ဢမ်ႇယၢမ်ႈၵူႈပိူၼ်ႈ ဢမ်ႇယၢမ်ႈယိမ်ပိူၼ်ႈ ဢမ်ႇယၢမ်ႈပႂ်ႉၵိၼ်ပိူၼ်ႈ ႁႃၵိၼ်ႁင်းၵူၺ်းလႆႈ ႁဵတ်းလဵင်ႉသၢႆၸႂ်လႆႈ လဵင်ႉလူလုမ်းလႃးၶိုၼ်းတူဝ်ၸဝ်ႈၵဝ်ႇလႆႈ ပဵၼ်ၵူၼ်းဢၼ်မီးၼမ်ႉၵတ်ႉလွင်ႈတႃႇတေႁဵတ်းလဵင်ႉၸၢတ်ႈပၢၼ်ၸဝ်ႈၵဝ်ႇၶိုၼ်းလႆႈလီငၢမ်း လႄႈ လဵင်ႉလုၵ်ႈလဵင်ႉမေးလႆႈ။ ၵူၼ်းၸႂ်ႉတူဝ်ၼပ်ႉ 50 05 ၵေႃႈလႆႈႁပ်ႉလၢပ်ႈလီ ၵၢမ်ႇလီ လႆႈႁပ်ႉၽွၼ်းလီတီႈၵူၼ်းဢၼ်ဢမ်ႇၸႂ်ႈၸိူဝ်ႉၶိူဝ်းၸဝ်ႈၵဝ်ႇ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ၵူၼ်းတၢင်ႇၸိူဝ်ႉတၢင်ႇၸၢတ်ႈ တေပၼ်သူးပၼ်လၢပ်ႈ လႆႈလၢပ်ႈ လႆႈၽွၼ်းလီ တီႈၵူၼ်းတၢင်ႇၶိူဝ်း ၵူၼ်းတၢင်ႇၸိူဝ်ႉတၢင်ႇၸၢတ်ႈ မႃးမႃႉမႃးထွၵ်ႈ မႃးၵမ်ႉမႃးထႅမ်။ ၵူၼ်းဢၼ်ၸႂ်ႉတူဝ်ၼပ်ႉ 50 05 ၼႆႉ ႁူႉလွင်ႈပိူၼ်ႈ ဢၼ်ပိူၼ်ႈသိူင်ႇဝႆႉ သိမ်းဝႆႉ ၵႂၢမ်းလပ်ႉပိူၼ်ႈၸိူဝ်းၼႆႉ ၵျိူၵ်ႈၵျိူၵ်ႈ လိူၵ်ႈလိူၵ်ႈ ႁူႉလွင်ႈပိူၼ်ႈၼႃႇ လႆႈႁူႉၵႂၢမ်းလပ်ႉပိူၼ်ႈ။ ယဝ်ႉၵေႃႈ ၵူၼ်းၸႂ်ႉတူဝ်ၼပ်ႉ 50 05 ၼႆႉ လႆႈသတိ လွင်ႈလိူတ်ႈတိပ်ႇ သဵၼ်ႈလိူတ်ႈတိပ်ႇ ပဵၼ်ယေႃးၵႃႇႁူဝ်ၸႂ် ဢမ်ႇၼၼ်ၵေႃႈ ပဵၼ်သဵၼ်ႈလိူတ်ႈတၼ် ပဵၼ်ယေႃးၵႃႇႁူဝ်ၸႂ် တႃႇတေႁၢႆၵေႃႈႁၢႆယၢပ်ႇ တႃႇတေယႃၵေႃႈယႃယၢပ်ႇ ၵႂႃႇၸႅတ်ႈတူၺ်းႁူင်းယႃ ၵႂႃႇတီႈမေႃယႃ ဢႅၵ်ႉသရေးတူၺ်း ဢမ်ႇမီးယေႃးၵႃႇသင် ဢမ်ႇပဵၼ်သင် ဢမ်ႇႁၼ်ယေႃးၵႃႇ။ ၵူၺ်းၵႃႈ လၢႆးယူတ်းလၢႆးယႃ ႁႂ်ႈႁၢႆၶိုၼ်း ႁႂ်ႈၶိုၼ်းႁၢႆလီ ႁႂ်ႈႁၢႆ ႁႂ်ႈၶႅၼ်းလီလီၼၼ်ႉ မီးသဵၼ်ႈတၢင်းၼိုင်ႈ ႁႂ်ႈလႆႈၼင်ႈသမႃႇထိ ၼမ်ၼမ်။ ပေႃးၼင်ႈသမႃႇထိယဝ်ႉ သူင်ႇမဵတ်ႉတႃႇ ၽႄႇမဵတ်ႉတႃႇၼမ်ၼမ် ႁႂ်ႈလႆႈၵႆႉဝႆႈၽြႃး ဝႆႈၽြႃးၼမ်ၼမ်။ ပေႃးဝႆႈၽြႃး ၶၢမ်ႇသိၼ်ဝႆႈၽြႃး ၼပ်ႉမၢၵ်ႇ ၼင်ႈသမႃႇထိ ယဝ်ႉၵေႃႈ သူင်ႇမဵတ်ႉတႃႇ ၽႄႇမဵတ်ႉတႃႇၼမ်ၼမ် ၼႆႉ ပေႃးႁဵတ်းတၢင်းလီၵုသူဝ်ႇ လႆႈလူႇလႆႈတၢၼ်း လွင်းသွမ်းလွင်းပၢၼ်း ၵႆႉႁဵတ်းတၢင်းလီၼမ်ၼမ် ၵႆႉဝႆႈၽြႃးၼမ်ၼမ် ၵႆႉၼင်ႈသမႃႇထိ ၵႆႉသူင်ႇမဵတ်ႉတႃႇ ယေႃးၵႃႇဢၼ်ပဵၼ်ၼၼ်ႉၵေႃႈ ႁၢႆၵေႃႉလဵဝ်မၼ်းၶႃႈ။ ယေႃးၵႃႇပဵၼ် ဢၼ်မႃးၵူႈလွင်ႈလွင်ႈၼၼ်ႉ မၼ်းႁၢႆၵႂႃႇၵေႃႉလဵဝ်မၼ်း။ ၼႆႉပဵၼ်ၵူၼ်းၸႂ်ႉတူဝ်ၼပ်ႉ 50 ဢမ်ႇၼၼ်ၵေႃႈ 05။ 05 သြႃႇႁဝ်းသွၼ်ဝႃႈ 50 05 90 09 ပေႃးၶဝ်ႈဝတ်ႉ ထမ်းပုၼ်း ၵႂၢမ်းတႆးႁဝ်းဝႃႈ ၶိုၼ်ႈၵျွင်း လူႇတၢၼ်း ႁဵတ်းလွင်ႈလူႇလွင်ႈတၢၼ်း ၵႆႉလွင်းသွမ်း ၵႆႉဝႆႈၽြႃး ၵႆႉၼင်ႈသမႃႇထိ ယၢတ်ႇၼမ်ႉ ၵူႈဝၼ်းၵူႈဝၼ်း ၼႆႉၵေႃႈပဵၼ်ဢၼ်လီၶႃႈ။ လီၶိုၼ်ႈ လီသေဢွၼ် တွၼ်းသေၵဝ်ႇၶႃႈ။ မႂ်ႇသုင်ၶႃႈ။